မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ၶၢဝ်ႇငၢဝ်းၾူၼ်လူမ်း၊ တွၼ်ႈထီႉသွင် သီးရီးယႃး ပိုၼ်ၽၢဝ်ႇပိၵ်ႉလၢၼ်ႇလႅၼ်လိၼ်ၸူဝ်ႈၶၢဝ်း ဝၢႆးလင်သေ ဢိတ်ႇသရေး လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉတိူၼ်ဝႃႈ တေၸၢင်ႈမီးလွင်ႈပိုတ်ႇတိုၵ်း။ ထႅင်ႈတွၼ်ႈၼိုင်ႈတႄႉၵေႃႈ ပဵၼ်ၶၢဝ်ႇငၢဝ်းၶၼ်ၶမ်း တီႈၼႂ်းမိူင်းထႆးလႄႈ မိူင်းႁူမ်ႈတုမ်ၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းၾိင်ႈၾႃႉရႃႇသီႇၶႃႈၼေႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁွင်ႈၵၢၼ်လူင်ၾၢႆႇၾိင်ႈၾႃႉရႃႇသီႇ ပိုၼ်ၽၢဝ်ႇဝႃႈ ၼႂ်းဝၼ်းထီႉ 4 တေႃႇထိုင်ဝၼ်းထီႉ 10 လိူၼ်ထူၼ်ႈ 4 ပီ 2026 ၼႆႉ တီႈမိူင်းထႆးပွတ်းတွၼ်ႈၼိူဝ်ၶႃႈ တေမီးၾိင်ႈၾႃႉႁွၼ်ႉမႆႈ မၢင်တီႈၼႆႉ တေႁွၼ်ႉမႆႈႁႅင်းတႄႉတႄႉၶႃႈ။ လိူဝ်သေၼၼ်ႉၵေႃႈ မီးတိုဝ်ႉတၢင်းၾူၼ်တေၸၢင်ႈတူၵ်း လူမ်းတေၸၢင်ႈႁႅင်း မၢင်ပိုၼ်ႉတီႈၼႆဢေႃႈ။ တွၼ်ႈတႃႇမိူင်းထႆးပွတ်းတွၼ်ႈတႂ်ႈၵေႃႈ တွၼ်ႈၵၢင်ဝၼ်းၼႆႉတႄႉၵေႃႈ ႁွၼ်ႉမႆႈသေၼႆ မီးတိုဝ်ႉတၢင်းၾူၼ်တေၸၢင်ႈတူၵ်းယူႇ မၢင်တီႈမၢင်တွၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယွၼ်းႁႂ်ႈပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ၸိူဝ်းဢၼ်ယူႇသၢင်ႈသဝ်း တီႈၼႂ်းမိူင်းထႆးပွတ်းတွၼ်ႈၼိူဝ်ၵေႃႈလႄႈသင် တီႈမိူင်းတႆး ပွတ်းဢွၵ်ႇႁႃႉ ပွတ်းၸၢၼ်းႁႃႉ ႁူမ်ႈပႃးထိုင်ပွတ်းႁွင်ႇၶႃႈၼေႃႈ ၵေႃႈလုမ်းလႃးတူၺ်းထိုင် ပၢႆးယူႇလီ တူဝ်ၸဝ်ႈၵဝ်ႇႁင်းၽႂ်မၼ်းၼႆၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ မၼ်းႁွၼ်ႉမႆႈႁႅင်းၼႃႇဢႃးလႃးၶႃႈၼေႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃးၼႆၵေႃႈ ယင်းမီးပႃးထႅင်ႈ ဢၢႆၵွင်ႉဢၢႆၵႂၼ်းမိူင်းမူဝ်းလႄႈ ၸိူဝ်းၼႆႉၶႃႈၼႃႇ။ ဢၼ်မိူင်းမူဝ်းၼႆႉ ပေႃးဝႃႈႁဝ်းၶႃႈတူၺ်းတႄႉ လႅပ်ႈတေဢမ်ႇပေႃးတိူဝ်ႉၶိုၵ်ႉၼႆ မၼ်းတိူဝ်ႉၶိုၵ်ႉပၢႆးယူႇလီႁႅင်းၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ ဢမ်ႇယႃႇလွတ်ႈလႆႈ ဢမ်ႇမီးလွင်ႈတၢင်းလမ်ႇလွင်ႈၼႃႇၼႆၸိုင်ၼႆ ငိူင်ႉလွင်ႈဢွၵ်ႇၵႂႃႇတၢင်းၼွၵ်ႈ ဢမ်ႇၼၼ်ၵေႃႈ တူင်ႉၼိုင် ၵၢင်ပၢင်ႇဝႃႈ ၼွၵ်ႈႁိူၼ်းႁိုင်ႁိုင်လႄႈ ၸိူဝ်းၼႆႉၵေႃႈ တေလီၼႆၶႃႈဢေႃႈ။ ၽွင်းမိူဝ်ႈမိူင်းမူဝ်းႁႅင်းႁႅင်းၼၼ်ႉ ႁဵတ်းၸိူင်ႉၼႆၶႃႈ။ ပေႃးယဝ်ႉၵေႃႈ ႁႂ်ႈလႆႈဢွၼ်ၵၼ်ၾၢင်ႉသတိပႃး လွင်ႈလူမ်းႁႅင်း မၢၵ်ႇႁဵပ်းတူၵ်း ၾႃႉၽႃႇ ၾူၼ်တူၵ်းလႄႈ ၸိူဝ်းၼႆႉၶႃႈဢေႃႈၼေႃႈ။ တွၼ်ႈတႃႇပီႈၼွင်ႉၶႃႈ တီႈဢၼ်ႁဵတ်းၵၢၼ်ၸွမ်းၾင်ႇပၢင်ႇလၢႆႇ တၢမ်ႇငႃးလႃးၼမ်ႉလႄႈ ၸိူဝ်းၼႆႉၵေႃႈ မိူဝ်ႈဝႃႈတေဢွၵ်ႇႁိူဝ်းဢွၵ်ႇၶၢဝ်းတၢင်းၵႂႃႇ ၼႂ်းၼမ်ႉပၢင်ႇလၢႆႇဝႃႈသင်ဝႃႈၼႆၵေႃႈ ႁႂ်ႈလႆႈထွမ်ႇတူၺ်းၶၢဝ်ႇငၢဝ်းၾိင်ႈၾႃႉရႃႇသီႇလႄႈ တူၺ်းသၢႆငၢႆငဝ်းလၢႆး ၾူၼ်ၾႃႉယူႇတႃႇသေႇ သေၵမ်းၼႆၶႃႈဢေႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းပွတ်းဢွၼ်ႇတွၼ်ႈၼိုင်ႈ ၵဵဝ်ႇၵပ်းဝႆႉလွင်ႈၾိင်ႈၾႃႉရႃႇသီႇၼႆၼေႃႈ။ မိူဝ်ႈလဵဝ်တႄႉၵေႃႈ လၢႆတီႈလၢႆတၢင်းၼႆႉ မၼ်းႁွၼ်ႉမႆႈႁႅင်းၼႃႇဢႃးလႃးၼေႃႈ။ တီႈဢၼ်ပီႈၼွင်ႉႁဝ်းၶႃႈယူႇၼၼ်ႉၶႃႈလူး ၸွင်ႇမၼ်းႁွၼ်ႉမႆႈၶႃႈ ဝဵင်းလႂ်ႁွၼ်ႉမႆႈၽွင်ႈၶႃႈၼႆၶႃႈၼေႃႈ။ ပေႃးဝႃႈမႃးတူၺ်းတႄႉ ဢၼ်တိုဝ်ႉတၢင်းၾူၼ်တေၸၢင်ႈတူၵ်းၼႆႉ မၼ်းမီးယူႇၼႆၵူၺ်းၶႃႈၼႃႇ။ မၼ်းတေတူၵ်းႁႃႉဢမ်ႇတူၵ်းၼႆၼၼ်ႉတႄႉၵေႃႈ လူဝ်ႇလႆႈပႂ်ႉတူၺ်းထႅင်ႈ။ ပေႃးတူၺ်းတႄႉ သၢႆငၢႆငဝ်းလၢႆး ဢၼ်ဝႃႈတေတူၵ်းႁႅင်းၼႆတႄႉၵေႃႈ လႅပ်ႈတေဢမ်ႇပႆႇမီးၼေႃႈ။ ၵူၺ်းၵႃႈဝႃႈ မီးတိုဝ်ႉတၢင်းဝႃႈမၼ်းတေတူၵ်းၼႆၵေႃႈ ပၼ်လွင်ႈသိူဝ်းၸႂ်ပွတ်းဢွၼ်ႇတွၼ်ႈၼိုင်ႈ တွၼ်ႈတႃႇပီႈၼွင်ႉၶႃႈ ၸိူဝ်းဢၼ်မုင်ႈမွင်းၾူၼ်ၼႆၶႃႈၼေႃႈ။ ၵူၺ်းၼႃႇ ၸိူင်ႉႁိုဝ်ၵေႃႈလီ ႁၢင်ႈႁႅၼ်းတေႃႇတၼ်းႁပ်ႉမိုဝ်းဝႆႉၼႆ လီလိူဝ်သေပိူၼ်ႈၶႃႈၼေႃႈ။ ဢၼ်လီၵူဝ်ၼႃႇတႄႉၵေႃႈ ဢၼ်ပဵၼ်မၢၵ်ႇႁဵပ်းလႄႈ ၾူၼ်လူင်လူမ်းလူင်ႁဵတ်းၼႆၼၼ်ႉၼႃႇၼေႃႈ ၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ သၢႆငၢႆငဝ်းလၢႆးပွတ်းဝၼ်းဢွၵ်ႇၵၢင်ၼႆၶႃႈဢေႃႈၼႆႉ။ ဢၼ်ၼႆႉသမ်ႉပဵၼ်တီႈသီးရီးယႃးၶႃႈ ပိုၼ်ၽၢဝ်ႇပိၵ်ႉလၢၼ်ႇလႅၼ်လိၼ်ၸူဝ်ႈၶၢဝ်း ဝၢႆးလင်သေ ဢိတ်ႇသရေး လွၵ်ႇငိုတ်ႈပၼ်ၾၢင်ႉဝႃႈ တေမီးလွင်ႈပိုတ်ႇတိုၵ်းၼႆၼေႃႈ။ မိူဝ်ႈၼႆႉၵမ်းလဵဝ်ၼႆႉၼႃႇ ဝၼ်းထီႉ 5 လိူၼ်ထူၼ်ႈ 4 ပီ 2026 ၶၢဝ်းယၢမ်းၵၢင်ၼႂ်ၸဝ်ႉၸဝ်ႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ သီးရီးယႃးလႆႈသင်ႇပိၵ်ႉ လၢၼ်ႇလႅၼ်လိၼ် ဢၼ်မီးၸိုဝ်ႈဝႃႈ မႃႇသၼႃႇၼႆၼေႃႈ ဢၼ်မီးဝႆႉတီႈႁိမ်းႁွမ်းလႅၼ်လိၼ်သီးရီးယႃး လႄႈတင်း လေႇပၼွၼ်ႇ ၸူဝ်ႈၶၢဝ်း ဝၢႆးလင်သေ တပ်ႉသိုၵ်းဢိတ်ႇသရေးၶဝ်ၼၼ်ႉ ဢွၵ်ႇၶေႃႈသင်ႇႁႂ်ႈ ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇဝႆႉတၢင်းပွတ်းတွၼ်ႈၼၼ်ႉ ဢွၼ်ၵၼ်ငိူင်ႉၵႂႃႇယူႇတီႈလွတ်ႈၽေး မိူဝ်ႈဝၼ်းသဝ် ဝၼ်းထီႉ 4 တီႈပူၼ်ႉမႃး ယွၼ်ႉၵွပ်ႈပိူဝ်ႈဝႃႈ တေၸၢင်ႈမီးလွင်ႈပိုတ်ႇတိုၵ်းတၢင်းၵၢင်ႁၢဝ် တီႈႁိမ်းႁွမ်းၼၼ်ႉၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ဢၼ်ပဵၼ် ၾၢႆႇဢိတ်ႇသရေးၶဝ်တႄႉၵေႃႈ လၢတ်ႈဝႃႈ လွင်ႈတၢင်းတီႈဢၼ်လႆႈဢွၵ်ႇၶေႃႈသင်ႇပၼ်ၾၢင်ႉတိူၼ်ၼႆႉတႄႉၵေႃႈ ယွၼ်ႉၵွပ်ႈပိူဝ်ႈဝႃႈ ၸုမ်းယိပ်းၵွင်ႈၵၢင်ႇ ႁိတ်ႉပူႇလႃႉၶဝ်ၼႆႉ ၸႂ်ႉတိုဝ်းလၢၼ်ႇ မႃႇသၼႃႇၼႆႉသေၵေႃႈၼႆ တူင်ႉၼိုင်ၾၢႆႇတၢင်းၵၢၼ်သိုၵ်း ပေႃးယဝ်ႉၵေႃႈ မီးလွင်ႈလွမ်တေႃႉၶိူင်ႈၵွင်ႈၵၢင်ႇမၢၵ်ႇမိုဝ်း ၸိုၼ်းယၢမ်း ႁဵတ်းၸိူင်ႉၼႆဢေႃႈ။ ၵွပ်ႈၼၼ်လႄႈ တၢင်းၾၢႆႇဢိတ်ႇသရေးၼႆႉၵေႃႈ ၸင်ႇလႆႈတင်ႈၸႂ်ဝႃႈ တေမီးလွင်ႈပိုတ်ႇတိုၵ်းတၢင်းၵၢင်ႁၢဝ် တီႈႁိမ်းႁွမ်းလၢၼ်ႇၼႆႉ လၢၼ်ႇဢၼ်ၼႆႉ ၼႂ်းဢၼႃႇၵၢတ်ႈဢၼ်ၸမ်ၼႆႉ ဝႃႈႁဵတ်းၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ လၢတ်ႈပႃးထႅင်ႈဝႃႈ လွင်ႈတီႈမႃးယူႇသၢင်ႈသဝ်းႁႃႉ ယူႇဝႆႉၼႂ်းပိုၼ်ႉတီႈႁိမ်းႁွမ်းၸိူဝ်းၼႆႉ မၼ်းတေဢမ်ႇလွတ်ႈၽေး ႁဵတ်းၼႆဢေႃႈ။ ၵွပ်ႈၼၼ်လႄႈ ၶဝ်ၵေႃႈၸင်ႇလႆႈပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်း မိူဝ်ႈဝၼ်းသဝ်တီႈပူၼ်ႉမႃးၼႆႉၶႃႈ။ ဝၢႆးလင်သေ IDF ၶဝ်ပၼ်ၾၢင်ႉတိူၼ်ၸိူင်ႉၼႆယဝ်ႉၼႆ ယူႇတီႈၽူႈမီးပုၼ်ႈၽွၼ်းတီႈလၢၼ်ႇလႅၼ်လိၼ် သီးရီးယႃးၶဝ်ၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇဝႃႈ တေပိၵ်ႉလၢၼ်ႇလႅၼ်လိၼ်ဢၼ်ၼႆႉ ၸူဝ်ႈၶၢဝ်းၼႆၶႃႈၼေႃႈ။ ဢမ်ႇၼၼ်ၵေႃႈ လၢၼ်ႇလႅၼ်လိၼ်တီႈၼႆႈၼႆႉ တၢင်းၾၢႆႇသီးရီးယႃးၶဝ်တေႁွင်ႉဝႃႈ လၢၼ်ႇ ၼၢၼ်ႇ ၸႃႇရႅတ်ႉ ယႃႇပုတ်ႉ ၼႆၶႃႈဢေႃႈ။ တေပိုၼ်ၽၢဝ်ႇပိၵ်ႉၸူၵ်ႈႁဝ်းၵႂႃႇ ဝႃႈၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ဢၼ်ပဵၼ်ၽူႈမီးပုၼ်ႈၽွၼ်း ၾၢႆႇလၢၼ်ႇလႅၼ်လိၼ်ၶွင်သီႇရီႇယႃႇၶဝ်ၼႆႉၵေႃႈ မွၵ်ႇလၢတ်ႈယိုၼ်ယၼ်ဝႃႈ လၢၼ်ႇဢၼ်ၼႆႉၼႆႉၶႃႈၼႃႇ ပိုတ်ႇတိုဝ်ႉတၢင်းပၼ်ႁႂ်ႈၵူၼ်းဝၢၼ်ႈၵူၼ်းမိူင်းၵႂႃႇၵႂႃႇမႃးမႃး ၵႃႈၼၼ်ႉၵူၺ်းၼႆၶႃႈၼေႃႈ။ ဢမ်ႇမီးလွင်ႈတူင်ႉၼိုင်ၾၢႆႇတၢင်းၵၢၼ်သိုၵ်း ဢမ်ႇၼၼ်ၵေႃႈ ၸုမ်းသိုၵ်းဢီႈသင်ၶႃႈ။ ဢမ်ႇမီးၸုမ်းယိပ်းၵွင်ႈၵၢင်ႇ ဢမ်ႇၼၼ်ၵေႃႈ ၽူႈလႂ်ၽႂ် ဢၼ်မႃးယူႇသၢင်ႈသဝ်းတီႈၼႆႈႁႅဝ်ၵေႃႈ မႃးတူင်ႉၼိုင်ၵဵဝ်ႇလူၺ်ႈလွင်ႈၵၢၼ်သိုၵ်း တေႃႉၶိူင်ႈၵွင်ႈဝႃႈႁင်ဝႃႈ ႁဵတ်းၸိူင်ႉၼႆ ႁူမ်ႈပႃးထိုင်ၶဝ်ၵေႃႈ ဢမ်ႇလႆႈပၼ်ၶႂၢင်ႉႁႂ်ႈ ၵူၼ်းသိုၵ်းၶဝ်မႃးတူင်ႉၼိုင်တၢင်းပွတ်းတွၼ်ႈ ၸိူဝ်းၼႆႉၼႆႉၼေႃႈ။ ဢမ်ႇဝႃႈတေပဵၼ်ၵူၼ်းသိုၵ်း ၸုမ်းယိပ်းၵွင်ႈၵၢင်ႇႁႃႉ လွင်ႈႁဵတ်းတၢင်းသၢင်ႈ ဢၼ်ၸွမ်းမၢႆမီႈၸိူဝ်းၼႆႉ ၶဝ်ၵေႃႈဢမ်ႇပၼ်ၶႂၢင်ႉႁႂ်ႈႁဵတ်း ႁဵတ်းၼႆၼႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လၢတ်ႈထႅင်ႈဝႃႈ လၢၼ်ႇလႅၼ်လိၼ်ဢၼ်ၼႆႉ တေပိုတ်ႇပၼ်ၶိုၼ်းမိူဝ်ႈလႂ်ၼႆၼၼ်ႉတႄႉၵေႃႈ တေမႃးပိုၼ်ၽၢဝ်ႇပၼ်ထႅင်ႈၵမ်းၼိုင်ႈ ႁဵတ်းၸိူင်ႉၼႆၶႃႈဢေႃႈ။ လႆႈႁူႉဝႃႈ လၢၼ်ႇမႃႇသၼႃႇၼႆႉၶႃႈ ယၢမ်ႈထုၵ်ႇၺႃးသင်ႇပိၵ်ႉၵႂႃႇယဝ်ႉပွၵ်ႈၼိုင်ႈ မိူဝ်ႈလိူၼ်တီႈပူၼ်ႉမႃး ယွၼ်ႉၵွပ်ႈပိူဝ်ႈမႆႈၸႂ်ဝႃႈ ပိုၼ်ႉတီႈတီႈၼၼ်ႈၼၼ်ႉၼႆ ၸၢင်ႈတူၵ်းပဵၼ်ပဝ်ႉမၢႆလွင်ႈပိုတ်ႇတိုၵ်းၶွင်ဢိတ်ႇသရေးၼႆၶႃႈဢေႃႈ။ သေၵေႃႈ ပွၵ်ႈၼႆႉၵေႃႈ လႆႈမႃးပိုၼ်ၽၢဝ်ႇသင်ႇႁႂ်ႈပိၵ်ႉထႅင်ႈၵမ်းၼိုင်ႈၼႆၼႃႇ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ CNN ဢွၵ်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆ ပေႃးဝႃႈႁဝ်းၶႃႈမႃးတူၺ်း သၢႆငၢႆငဝ်းလၢႆးပွတ်းဝၼ်းဢွၵ်ႇၵၢင်တႄႉၵေႃႈ တေႃႇထိုင်မိူဝ်ႈလဵဝ်ၵေႃႈ မၼ်းၵေႃႈဢမ်ႇပႆႇၼိမ်ယဵၼ်ၼၼ်ႉၶႃႈၼႃႇၼေႃႈ။ တီႈၼႂ်းလေႇပႃႇၼွၼ်ႇၵေႃႈ ၸိူင်ႉၼင်ႇဝႃႈၼေႃႈ တၢင်းၾၢႆႇဢိတ်ႇသရေးၶဝ်ၼႆႉၵေႃႈ လႆႈၶဝ်ႈပိုတ်ႇတိုၵ်းတၢင်းပွတ်းတွၼ်ႈတႂ်ႈၶွင်မိူင်းလေႇပႃႇၼွၼ်ႇ ႁဵတ်းၸိူင်ႉၼႆၼႃႇ။ ၶၢဝ်ႇလႅၼ်လိၼ်ၼႆႉသမ်ႉၼႆႉ မၼ်းပဵၼ်လႅၼ်လိၼ်ဢၼ်တိတ်းၸပ်းၵၼ်တင်းသီႇရီႇယႃႇ ႁဵတ်းၸိူင်ႉၼႆၶႃႈၼႆႉ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းၵဵဝ်ႇလူၺ်ႈလွင်ႈၶၼ်ၶမ်းၼေႃႈ။ ပဵၼ်ႁိုဝ်ပဵၼ်ႁႃၽွင်ႈ ၶၼ်ၶမ်းၼႆႉ မၼ်းၶိုၼ်ႈႁႃႉမၼ်းလူင်းၼႆၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးတူၺ်းၶၼ်ၶမ်းတီႈၼႂ်းမိူင်းထႆးဢွၼ်တၢင်း ၶမ်းတႅင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ ၼိုင်ႈဝၢတ်ႇၼႆႉ တေၶၢႆလႆႈယူႇ 72,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 72,200။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ ၼိုင်ႈဝၢတ်ႇၼႆႉ တေၶၢႆလႆႈယူႇ 70,554။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 73,000 တဵမ်ၼႆၶႃႈဢေႃႈ။ ဢၼ်ၼႆႉပဵၼ်ၶၼ်ၶမ်းတီႈၼႂ်းမိူင်းထႆးၶႃႈ။ ၵမ်းၼႆႉႁဝ်းၶႃႈမႃးတူၺ်းၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ် ၶမ်းတႅင်ႈၶႃႈ 16 ပႄးၼၼ်ႉၶႃႈၼႃႇ ၼိုင်ႈၵႅပ်ႈလႂ်ၼႆႉ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ တေၶၢႆလႆႈယူႇ 10,620,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,720,000 ၼႆၶႃႈဢေႃႈ။ ၵမ်းၼႆႉ ၶမ်းႁၢင်ႈၶိူင်ႈၶႃႈ 15 ပႄးၼၼ်ႉၼႃႇ ပေႃးဝႃႈႁဝ်းမီးသေၵႂႃႇၶၢႆ ၼိုင်ႈၵႅပ်ႈၼႆႉ တေၶၢႆလႆႈယူႇ 9,990,000။ ပေႃးဝႃႈႁဝ်းၶႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,090,000 ဝႃႈၸိူင်ႉၼႆၶႃႈ။ ၵမ်းၼႆႉႁဝ်းၶႃႈမႃးတူၺ်းထႅင်ႈၶမ်းသႅၼ်းပၢၼ်မႂ်ႇၶႃႈၼေႃႈ သၼိတိတ်ႉၼႆၼၼ်ႉၶႃႈ။ ၶမ်းတႅင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ ၼိုင်ႈၵႅပ်ႈၼႆႉ တေၶၢႆလႆႈယူႇ 10,440,000 ၶႃႈ။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,540,000။ ၵမ်းၼႆႉ ၶမ်းႁၢင်ႈၶိူင်ႈၶႃႈ ပေႃးဝႃႈႁဝ်းမီးသေၵႂႃႇၶၢႆ ၼိုင်ႈၵႅပ်ႈၼႆႉ တေၶၢႆလႆႈယူႇ 9,820,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,920,000 ၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ်ဝႃႈၼႆၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ မႂ်ႇသုင်ၶႃႈ။